ဢေႈ။ ၸဝ်ႈႁဝ်းတေလီဢၢႆၶႃႈႁဵတ်းသင်။ ၶႃႈႁၢင်ႈၶိူင်ႈမိူၼ်ၸဝ်ႈႁဝ်းမႃးၸဵမ်မိူဝ်ႈလဵၵ်ႉယဝ်ႉၶႃႈၼႃ။ ၶႃႈဢမ်ႇလႆႈဢၢႆၶႃႈၼႃ။ တၢင်းဢၢႆၼႆႉ ပဵၼ်တွၼ်ႈတႃႇၽူႈယိင်းၵူၺ်း။ ၸဝ်ႈၸၢႆးၶႃႈ၊ ၸဝ်ႈၸၢႆးတၢင်ႇၸဝ်ႈတိုၵ်ႉပႂ်ႉၸဝ်ႈႁဝ်းယူႇၶႃႈ။ ပေႃးတၢင်းဢၢႆပဵၼ်တွၼ်ႈတႃႇၽူႈယိင်း လွင်ႈႁၢမ်ႈၸႂ်ၼႆႉၵေႃႈ ထုၵ်ႇလီပဵၼ်တွၼ်ႈတႃႇၽူႈၸၢႆးဢိူဝ်ႈ။ ၵႂႃႇလႃႈ ၸဝ်ႈဢမၢတ်ႈလူင်၊ ၶႃႈၽွမ်ႉယဝ်ႉ။ ပႂ်ႉၸဝ်ႈၸၢႆးသီႇထၢတ်ႈသေၵွၼ်ႇ၊ ႁဝ်းၸင်ႇၵွႆႈၵႂႃႇ။ သီႇထၢတ်ႈၼႆၶႃႈၼႃႇ၊ ယုမ်ႇၶႃႈလႃႈ၊ မၼ်းမႃမႃး။ မၼ်းၶဝ်ႈၸႂ်ၼမ်ႉသူရႃႇလႄႈ ၼၢင်းယိင်းႁၢင်ႈလီလူး။ မၼ်းသူင်ၼင်ႈတႂ်ႈငဝ်ႈမႆႉသေ ပဝ်ႇပီႇ၊ မၼ်းမေႃပဝ်ႇပီႇၵႃႈၼၼ်ႉၵူၺ်းဢႃႈ။ ၵူၺ်းၵႃႈ ပေႃးၵႂႃႇထိုင်ယဝ်ႉ ႁဝ်းတေႁဵတ်းသင်ၶႃႈလႃႇ။ ႁဝ်းဢမ်ႇလူဝ်ႇႁဵတ်းသင်။ ဢၼ်လူဝ်ႇလႆႈႁဵတ်းၼႆႉ သၢဝ်လဝ်းၸိူဝ်းၼၼ်ႉ တေႁဵတ်းပၼ်ၵူၺ်း။ ၶဝ်ၼၢင်းတေႁဵတ်းသင်ၶႃႈလႃႇ။ ဢူဝ်း ၶဝ်ၼၢင်းတေႁဵတ်းပၼ်တၢင်းသိူဝ်းလႄႈ ႁဝ်းတိုင်ႇတဵၼ်ႈထူၼ်ႈယဝ်ႉ ၸဝ်ႈဢမၢတ်ႈလူင်ဢိူၺ်း။ ႁဝ်းပႂ်ႉဝၼ်းမိူဝ်ႈၼႆႉမႃး ႁိုင်ၼႃႇယဝ်ႉၶႃႈၼႆႉ။ ဢူဝ်း ပုၼ်ႉၼႆႉ မႃးပုၼ်ႉၼႆႉ ၶႃႈၶိုၵ်ႉတွၼ်းႁဝ်း ၵႂႃႇလႆႈယဝ်ႉၼႆၵမ်းၼႆႉ။ ဢေႃႈ ၶႃႈမီးၶေႃႈထၢမ်ဢေႃႈ။ ၼၼ်ႉ ၶေႃႈထၢမ်ထႅင်ႈယဝ်ႉႁေႉ။ ႁဝ်းတေၵႂႃႇႁဵတ်းသင် တီႈႁေႃသူင်သိူဝ်းလႃႇ။ ႁဝ်းတေၵႂႃႇတီႈႁေႃသူင်သိူဝ်း ယွၼ်ႉပိူဝ်ႈဝႃႈ ၸဝ်ႈႁဝ်းၵေႃႉယႂ်ႇယဝ်ႉ။ ၸဝ်ႈႁဝ်းတေလႆႈႁၼ်ၸၢတ်ႈပၢၼ်ၵူၼ်းႁဝ်းထႅင်ႈၽၢႆႇၼိုင်ႈ။ ပေႃးဢသၢၵ်ႈႁဝ်းလၢႆႈ တူဝ်ၶိင်းလႄႈပၢႆးဝူၼ်ႉၵေႃႈတေလၢႆႈ။ ႁဝ်းလူဝ်ႇလႆႈႁူႉၼႂ်းၸၢတ်ႈပၢၼ်ၵူႈလွင်ႈဢေႃႈ။ ပေႃးၵႂႃႇယဝ်ႉ တေပဵၼ်ႁိုဝ်။ ႁဝ်းတေၼင်ႈထၢမ်တွပ်ႇၵၼ်တင်းၶိုၼ်းၼၼ်ႉၼႃႇ။ ၸဝ်ႈႁဝ်းတေလႆႈလွင်ႈပဵင်းပေႃးၸႂ်၊ တေလႆႈႁဵၼ်းႁူႉလွင်ႈႁၵ်ႉ လႄႈ ၽၢႆရႃႇၵ တေယၢတ်ႇပၵ်းလူင်းမႃး။ မၢင်လွင်ႈၼႆႉ ဢမ်ႇသွၼ်ၵၼ်လႆႈ သီႇထၢတ်ႈ၊ ပေႃးထိုင်ၶၢဝ်းယၢမ်း တေႁူႉႁင်းၵူၺ်း။ မိူဝ်ႈၸဝ်ႈဢိမ်ႇၸၢၼ်ႈၼိူဝ် တၢင်းၸလမ် တၢင်းၸင်း တၢင်းႁၢင်ႈလီ တၢင်းႁၵ်ႉ လႄႈ တၢင်းမဝ်းမိင်း၊ ပေႃးထိုင်ဝၼ်းၼၼ်ႉ ၸဝ်ႈတေႁူႉႁင်းၵူၺ်း။ လီဢိူဝ်ႈ၊ ၵႂႃႇလႃႈ ၸဝ်ႈဢမၢတ်ႈလူင်။ ၶႃႈၵေႃႈၶႂ်ႈႁူႉ လွင်ႈဢိင်ဢွႆႇၵၼ်လႄႈ တၢင်းႁူႉတၢင်းႁၼ်ၸိူဝ်းၼႆႉယူႇ။ ၵႂႃႇလႃႈ ၵႂႃႇလႃႈ။ ၶူဝ်သင်လႃႇၼႆႉ။ မၢင်ထႅင်ႈဢႃႈ ၶေႃႈထၢမ်။ ၵႂႃႇလႃႈ ၵႂႃႇလႃႈ။ ၵႂႃႇၶႃႈ ၸဝ်ႈၸၢႆး။ ၸဝ်ႈၸၢႆး၊ ႁေႃသူင်သိူဝ်း ဢၼ်ႁဵတ်းဝႆႉ ႁၢင်ႈလီႁၢင်ႈငၢမ်းၼႆႉ ပဵၼ်တႃႇတၢင်းသိူဝ်းၸဝ်ႈႁဝ်းၶဝ်။ တၢင်းသိူဝ်းၼႆႉ တေတႄႇတီႈၼႆႈယဝ်ႉၶႃႈ။ ယွၼ်းႁပ်ႉတွၼ်ႈ ၸဝ်ႈၸၢႆးႁဝ်းၶဝ်ၵူႈၸဝ်ႈ ၶဝ်ႈမႃးၶႃႈ။ ၶႂ်ႈဝႃႈၸိူင်ႉႁိုဝ်လႃႇ ၼႆႉ မူဝ်းႁိၼီႇ။ မၼ်းပဵၼ်လွင်ႈတႄႉမၼ်းဢိူဝ်ႈ ၸဝ်ႈဢမၢတ်ႈလူင်။ ပႅၵ်ႉသမ်ႉ တီႈၼႆႈတေႁွင်ႉဝႃႈ ႁေႃသူင်သိူဝ်း။ ၵူၺ်းၵႃႈ ဢၼ်သူၸဝ်ႈတေလႆႈထူပ်းၼႆႉ မၼ်းပဵၼ်ၾႆး၊ မၼ်းပဵၼ်ၾႆး၊ မၼ်းဢမ်ႇလႆႈၸုတ်ႇၽဝ်။ ၵူၺ်းၵႃႈ မၼ်းတေလွမ်ႉႁွပ်ႇ၊ မၼ်းတေမတ်ႉၸႂ်ၵူၼ်းႁဝ်းဝႆႉၼႂ်းရႃႇၵ။ ပေႃးဝႃႈ ၸဝ်ႈၸၢႆးၶဝ်ႁတ်းႁၢၼ်တႄႉၵေႃႈ ယၢင်ႈၶၢမ်ႈမႃးၶႃႈလႄႈ။ ပေႃးဢမ်ႇၼၼ်ၵေႃႈ မိူဝ်းၶိုၼ်းႁေ။ ၶေႃႈၵႂၢမ်းသူၼႆႉ မၼ်းတႃႉလွင်ႈၶႂ်ႈႁူႉၶႂ်ႈႁၼ်ႁဝ်းတႄႉ။ တေႃႈလဵဝ်ၼႆႉ ႁဝ်းတေႁူၼ်လင်ၶိုၼ်းဢမ်ႇလႆႈယဝ်ႉ။ ၶဝ်ႈမႃးၶႃႈ ၸဝ်ႈဢမၢတ်ႈၵေႃႈပႃး။ ပဵၼ်ၸွမ်းၵူႈလွင်ႈ မိူၼ်ၼင်ႇဢၼ်ႁဝ်းဝူၼ်ႉဝႆႉ။ ၵူၼ်းမိူဝ်ႈၵူႈပွၵ်ႈဝႃႈ မွၵ်ႇမူဝ်ၼႆႉ ၽုတ်းဢွၵ်ႇၼႂ်းၵူမ်ႇတႃႇသေႇ။ ၵူၺ်းၵႃႈ မွၵ်ႇမူဝ် တေၶမ်ယူႇဝႆႉၼႂ်းသၢႆးလုတ်ႇ။ သူပႂ်ႉတူၺ်းလႄႈ။ သီႇထၢတ်ႈ တေဢမ်ႇၽၢတ်ႇဢွၵ်ႇ တီႈႁေႃသူင်သိူဝ်းလႆႈ။ ဢိူဝ်ႈ တေႃႈလဵဝ်ၼႆႉ ၸႂ်ၵႃႇမႃႉၼႆႉ တေမတ်ႉတူဝ် ၸဝ်ႈၸၢႆး ၽူႈယိင်ႈယႂ်ႇႁဝ်းဝႆႉယဝ်ႉဢိူဝ်ႈ ၼႆၼေႃႈ သူၼေႃႈ။ ၸိူင်ႉၼႆၼႃႇ။ ၸဝ်ႈၸၢႆးၶႃႈ၊ ၸိုဝ်ႈၶႃႈႁွင်ႉဝႃႈ ဢူႇမိလႃႇ။ ပၼ်တိုဝ်ႉတၢင်းႁႂ်ႈၶႃႈလႆႈလုမ်းလႃးၸဝ်ႈသေၵမ်း။ ႁဝ်းယူဝ်းၸိုဝ်ႈသူဝႃႈ ၼၢင်းသူႇရသတီႇၼႆၼႃႇ။ ႁဝ်းယၢမ်ႈႁၼ်ႁၢင်ႈၼၢင်းသူႇရသတီႇ ယိပ်းတိင်ႇဝႆႉၼႂ်းမိုဝ်းၸိူင်ႉသူၼႆႉဢိူဝ်ႈ။ လိူဝ်သေမၼ်းၼၢင်းၵေႃႈ မီးသူၵူၺ်းယဝ်ႉ ဢၼ်လဵတ်းတိင်ႇလႆႈလီထွမ်ႇပေႃးတႃႇၼႆႉ။ ၶႃႈတေလႆႈႁဵတ်းၸိူင်ႉႁိုဝ်ၽွင်ႈၶႃႈ တႃႇႁႂ်ႈၸႂ်ၸဝ်ႈႁဝ်းပေႃးမီးတၢင်းသိူဝ်း။ ပေႃးသူၶႂ်ႈႁႂ်ႈႁဝ်းမီးတၢင်းသိူဝ်းတႄႉတႄႉၵေႃႈ သူတေလႆႈႁွင်ႉၵႂၢမ်းသုတ်ႇမုၼ်း။ ၶွင်ပၼ်သေၵမ်း၊ ၶႃႈဢမ်ႇမေႃႁွင်ႉၵႂၢမ်းသုတ်ႇမုၼ်းၶႃႈ။ ၽူႈဢၼ်မီးသုၼ်ႇလႆႈသုတ်ႇၼႆႉ ပဵၼ်မုၼိၶဝ်ၵူၺ်းၶႃႈဢေႃႈ။ ဢမ်ႇၸႂ်ႈၼၢင်းမႄႈမွၵ်ႇယႃႈ။ ၽႂ်လၢတ်ႈသူလႃႇ။ ပပ်ႉၵႃႇထႃႇၼႆႉ ပဵၼ်တွၼ်ႈတႃႇၵူၼ်းလဵပ်ႈႁဵၼ်းၵူၺ်း၊ ၵမ်ႉၸႂ်ၽူႈၶႂ်ႈလူဢၢၼ်ႇမၼ်းၵူၺ်း။ သဵင်ၽဵင်းၵႂၢမ်းၼႆႉၵေႃႈ မၼ်းယူႇၼိူဝ်ၸၼ်ႉၵူၼ်းလႄႈ သီၼိူဝ်ႉၵူၼ်းဢိူဝ်ႈ။ ၵူၺ်းၵႃႈ မႄႈမွၵ်ႇယႃႈၼႆႉ ယူႇၼိူဝ်ၵူႈၸိူဝ်ႉၵူႈလွင်ႈ။ ႁဝ်းႁဵၼ်းႁူႉဢဝ်လွၵ်းလၢႆးတၢင်းႁၵ်ႉၵူၺ်း။ တၢင်းႁၵ်ႉပဵၼ်ပပ်ႉၵႅမ်မိုဝ်းႁဝ်း၊ တၢင်းႁၢင်ႈလီႁဝ်းပဵၼ်တႃႇသုတ်ႇမုၼ်း၊ လွင်ႈၶႂ်ႈလႆႈၶႂ်ႈပဵၼ် ပဵၼ်ၼမ်ႉတွၼ်း။ ပေႃးၼၼ်ၵေႃႈ လႆႈယူႇၵူၺ်း။ ဢဝ်ဝႆႉတၢင်းပုၼ်ႉၼႃႇ။ သူတူၺ်းသင်ယူႇလႃႇ။ ႁဝ်းတိုၵ်ႉတူၺ်းတၢင်းပႆ ၼႂ်းမိူင်းၵပီႇလဝတ်ႉ။ ႁဵတ်းသင်။ မၼ်းမီးလွင်ႈလၢၵ်ႇလၢႆးသင်လႃႇ။ သူဝူၼ်ႉတူၺ်းလႄႈ၊ ပေႃးသီႇထၢတ်ႈမဝ်းလဝ်ႈသေ ပႆယူႇၼိူဝ်သဵၼ်ႈတၢင်းၸိူဝ်းၼႆႉယဝ်ႉ ၶုၼ်ႁေႃၶမ်းၸင်ႇတေႁူႉတူဝ်ဝႃႈ မၼ်းလႆႈဢီးလုၵ်ႈၸဝ်ႈၵဝ်ႇ တူၵ်းၵႂႃႇၼႂ်းမေႃႇသၢႆးလုၵ်ႈလူင်ၼၼ်ႉယဝ်ႉ။ ႁေႃသူင်သိူဝ်း ႁေႃသူင်သိူဝ်းတႄႉတႄႉ ပျေႃႇတႄႉတႄႉ။ ၵၼ်ၸႃႇလီ ၵၼ်ၸႃႇလီ ႁၢင်ႈလီတႄႉတႄႉ။ ၵၼ်ၸႃႇလီၼႆႉ ႁၢင်ႈလီမိူဝ်းတၢၼ်ႇမွၵ်ႇတႄႉၼင်ႇဝႃႈ။ ၵၼ်ၸႃႇလီ ၽႂ်ပိတ်ႉၵဝ်ၼႆႉ။ ၼိူဝ် ၽႂ်ပိတ်ႉၵဝ်ၼႆႉ။ ၶိုၼ်းၼႆႉ ပိတ်ႉၵဝ်ၼႆႉ။ ႁေႃသူင်သိူဝ်းလႄႈ ၵၼ်ၸႃႇလီ ၵၼ်ၸႃႇလီလႄႈ ပိတေႇဝတႃႇသူၼႆႉ လႅပ်ႈၵၼ်တႄႉဝႃႈ။ ၸဝ်ႈၸၢႆး။ ၼႆႉ ၶူဝ်းၸဝ်ႈႁဝ်း။ တေမႃးထႅင်ႈမိူဝ်ႈလႂ်။ ပေႃးယၢမ်းႁူဝ်ၶမ်ႈ လႄႈ မိူဝ်ႈၸႂ်ႁဝ်းဢမ်ႇၼိမ်။ ယွၼ်ႉသင်လႃႇ။ ပဵၼ်သင်လႄႈမႃးတီႈၼႆႈ။ သြႃႇႁဝ်းသွၼ်ႁဝ်းၼင်ႈသမႃႇထိ ပေႃးဝႃႈၸႂ်ႁဝ်းဢမ်ႇၼိမ်ၼႆ။ ၵူၺ်းၵႃႈ ၶမ်ႈဝႃးၼႆႉ သဵင်ၽဵင်းၵႂၢမ်းသူ ႁဵတ်းႁႂ်ႈႁဝ်းမီးသမႃႇထိၼိမ်မၼ်ႈလီဢိူဝ်ႈ။ သူးတွၼ်ႈၶႃႈၼႃႇ။ ဢိူဝ်ႈ သူးတွၼ်ႈၼႆႁႃႉ။ ႁဝ်းတေဢဝ်သင်ပၼ်လႃႇၼႆ။ ပေႃးႁဝ်းလိုမ်းမၼ်းဝႆႉယဝ်ႉၵေႃႈ မၼ်းထုၵ်ႇပဵၼ်ၶူဝ်းတွၼ်ႈသူယဝ်ႉၼႃႇ။ သူတူၺ်းလူး ၸဝ်ႈၸၢႆးဢၼုရုတ်ႉထႃႇ ပၼ်ဝႅၼ်မတ်ႉမိုဝ်းႁဝ်း။ ဢူဝ်း လီၵႄႈၼေႃႈ။ ၸဝ်ႈၸၢႆးမႁႃႇၼၢမ်ႇ ပၼ်သၢႆၶေႃးႁဝ်းၼႄႇ။ ၸဝ်ႈၸၢႆးတေႇဝတႃႇ ပၼ်မႃႉႁဝ်းတူဝ်ၼိုင်ႈ ဢၼ်မၼ်းလိုမ်းဝႆႉၼၼ်ႉဢိူဝ်ႈ။ သူလူး ဢူႈၼီႇလႃႇ၊ ၸဝ်ႈၸၢႆးသိတ်ႉထၢတ်ႈ ပၼ်သင်သူလႃႇ။ မၼ်းပၼ်ၼမ်ႉၸႂ်ဢူၺ်းလီ လႄႈ လွင်ႈၼပ်ႉယမ်ၽူႈယိင်း။